မႂ်ႇသုင်ၶႃႈ ၸဝ်ႈတႃႇၼေႃႈၶဝ် ၵူႈတီႈၵူႈဝဵင်း။ မိူဝ်ႈၼႆႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၸၢႆးမွင်ႇလီ ႁဝ်းၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 10,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၸၢႆးမူၼ်းၼေႃႈၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 5,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၸၢႆးဢူးငေႃးၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 10,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၶိင်းၸွင်းငိုၼ်းသိၼ်မွင်ႇၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 5,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၶိင်းထမ်းသႅင်သူၺ်ၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 5,000 ပျႃး ၼႆတီႈၶႃႈဢေႃႈ။ ၼႆႉၵေႃႈ တေပဵၼ်ဢၼ်ၸဝ်ႈတႃႇၼေႃႈၶဝ် လႆႈလူႇမႃးၶႃႈ။ တေမႃးႁုပ်ႈသူးၼႄ ၼိုင်ႈ ၸၢႆးမွင်ႇလီ 10,000 ပျႃး၊ သွင် ၸၢႆးမူၼ်း 5,000 ပျႃး၊ သၢမ် ၸၢႆးဢၢႆႈဢုင်း 10,000 ပျႃး၊ သီႇ ၶိင်းၸွင်းငိုၼ်းသိၼ်မွင်ႇ 5,000 ပျႃး၊ ႁႃႈ ၶိင်းထမ်းသႅင်သူၺ် 5,000 ပျႃး၊ တင်းမူတ်းမူတ်း ႁူမ်ႈၵၼ်ၵေႃႈ တေလႆႈယူႇ 35,000 ပျႃး ၼႆတီႈၶႃႈဢေႃႈ။ မႂ်ႇသုင်ၶႃႈ ၸဝ်ႈတႃႇၼေႃႈၶဝ် ၵူႈတီႈၵူႈဝဵင်း။ မိူဝ်ႈၼႆႉၵေႃႈ ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၸၢႆးဢွင်ႇၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 10,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၼၢႆးယွတ်ႈၶမ်းယုင်ႇၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 10,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၸၢႆးထုၼ်းဢူးၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 5,000 ပျႃး ၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၸၢႆးထုၼ်းႁဝ်းၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 10,000 ပျႃး ၼႆတီႈၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး ဝၼ်းထီႉ 2 လိူၼ်ထူၼ်ႈ 3 ပီ 2026 ၵေႃႈ ၸင်ႇလႆႈမီးမႃးထႅင်ႈ ၸဝ်ႈတႃႇၼေႃႈၶဝ် ၸိူဝ်းႁွင်ႉၶိင်းသႅင်ၶမ်း သႂ်ၸူင်ႇငိုၼ်းႁဝ်းၶဝ် တၢင်းဢွၵ်ႇတၢင်းႁိူၼ်း တီႈယူႇၼႃးသီႇမူင်ႉ ဢိူင်ႇၼမ်ႉၽၵ်းၵၢတ်ႇ ၸႄႈဝဵင်းၵူတ်ႉၶၢႆ လူဝ်ႇတၼ်းတွၼ်ႈတႃႇတေႁဵတ်းၶွင်မူးယွၼ်းသူး တဵမ်ထူၼ်ႈငိုၼ်း 5,000 ပျႃး ၼႆတီႈၶႃႈဢေႃႈ။ ၼႆႉၵေႃႈ တေပဵၼ်ဢၼ်ၸဝ်ႈတႃႇၼေႃႈၶဝ် လႆႈလူႇမႃးၶႃႈ။ တေမႃးႁုပ်ႈသူးၼႄ ၼိုင်ႈ ၸၢႆးဢွင်ႇ 10,000 ပျႃး၊ သွင် ၼၢႆးယွတ်ႈၶမ်းယုင်ႇ 10,000 ပျႃး၊ သၢမ် ၸၢႆးထုၼ်းဢူး 5,000 ပျႃး၊ သီႇ ၸၢႆးထုၼ်း 10,000 ပျႃး၊ ႁႃႈ ၶိင်းသႅင်ၶမ်း သႂ်ၸူင်ႇငိုၼ်း 5,000 ပျႃး၊ တင်းမူတ်းမူတ်း ႁူမ်ႈၵၼ်ၵေႃႈ တေလႆႈယူႇ 40,000 ပျႃး ၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈတႃႇၼေႃႈၶဝ် ၸိူဝ်းဢၼ်လႆႈလူႇလႆႈပွင်မႃး ၸႂ်ပူႇၵၢင်ႉယွႆႈၶႃႈ တႃႇၵေႃႇသၢင်ႈ တႃႇတေႁဵတ်းပဵၼ်ၶွင်မူးယွၼ်းသူး တဵမ်ထူၼ်ႈၼႆႉ ၼႆသေလႄႈ ၶႃႈတေယူႇတီႈၼႆႈသေ ယွၼ်းသူးပၼ် ၸဝ်ႈတႃႇၼေႃႈၶဝ် ႁဵတ်းၵၢၼ်သင်ၵေႃႈ တေႃႇၵေႃႇသင်ၵေႃႈ ႁႂ်ႈမၢၼ်ႇ ႁဵတ်းၵၢၼ်သင်ၵေႃႈ ႁႂ်ႈသၢင်ႈတၢင်းယၢၼ်ၶိုၼ်ႈ ၼင်ႇၵၢင်ၸႂ်မုင်ႈမွင်းသူးတွင်း ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈပဵၼ်ၼၼ်ႉ ႁႂ်ႈပဵၼ်မႃးၸွမ်း ၼင်ႇဢူၵ်းၼင်ႇၸႂ် ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႈယႃႇၵၢင်သေၵမ်းလူၺ်ႈတႃႉ။ သႃႇထု သႃႇထု သႃႇထု။